မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသိပ်း ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇၶမ်းၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 6 လိူၼ်ထူၼ်ႈ 5 ပီ 2024။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ လူၵ်ႈလုမ်ႈၾႃႉၵူၼ်းႁဝ်းၶႃႈၼႆၶႃႈဢေႃႈ။ ပီႈၼွင်ႉၶႃႈ မိူဝ်ႈလဵဝ်ၼႆႉၶႃႈၼေႃႈ ၵေႃႈတေၵႆႉၵႆႉႁၼ် တၢင်းၾၢႆႇၽူႈလူင်ႉလႅၼ်ႇ ၾၢႆႇပၢႆးသၢႆးၶဝ်ၼႆႉၵေႃႈ လႆႈဢွၵ်ႇမႃးလၢတ်ႈ ၵဵဝ်ႇၵပ်းလူၺ်ႈလွင်ႈ လူၵ်ႈလုမ်ႈၾႃႉၵူၼ်းႁဝ်းၶႃႈၼၼ်ႉ တင်းၼမ်တင်းလၢႆၼႆၶႃႈဢေႃႈ။ ၵေႃႈလႆႈႁၼ်မႅၼ်ႈၶႃႈၼႃႇဝႃႈ လူၵ်ႈလုမ်ႈၾႃႉမိူင်းၵူၼ်းႁဝ်းၶႃႈၼႆႉ မၼ်းတေၸမ်ၼႂ်းငဝ်းလၢႆးတီႈဝႃႈ တူဝ်မီးၸႂ် ယူႇဢမ်ႇလႆႈယဝ်ႉႁိုဝ်ၼႆၼၼ်ႉၶႃႈဢေႃႈ။ မိူဝ်ႈဝၼ်းထီႉ 5 လိူၼ်ထူၼ်ႈ 5 ပီ 2024 ၵေႃႈ မိူဝ်ႈဝႃးၼႆႉၵူၺ်းၶႃႈ လႆႈႁၼ်သိုဝ်ႇၶၢဝ်ႇၼွၵ်ႈမိူင်းၶႃႈၼေႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉ ၼႂ်းလူၵ်ႈလုမ်ႈၾႃႉႁဝ်းၶႃႈၼႆႉၼႆ လွင်ႈႁွၼ်ႉမႆႈဢၼ်ဝႃႈၼႆႉၼႆ မၼ်းတိူဝ်းၶိုၼ်ႈမႃးတိၵ်းတိၵ်း။ ပေႃးဝႃႈပဵၼ်ၽေးသၽႃႇဝၼႆၵေႃႈ ပဵၼ်ႁၢဝ်ႈႁၢဝ်ႈႁႅင်းႁႅင်းၶႃႈၼေႃႈ လူမ်းပၼ်ႇ လူမ်းၽတ်ႉ မၢၵ်ႇႁဵပ်းတူၵ်းၵႂႃႇၸိူဝ်းၼႆႉ လွင်ႈတၢင်းတီႈဢၼ်ၵိူတ်ႇၶိုၼ်ႈပဵၼ်ယူႇၸိူဝ်းၼႆႉၼႆၼႆ တင်းသဵင်ႈတင်းလူင်ၼႆႉ မၼ်းၵိူတ်ႇၶိုၼ်ႈပဵၼ်မႃး ယွၼ်ႉပိူဝ်ႈဝႃႈ ၼမ်ႉမိုဝ်းမၼုတ်ႉသႃႉၵူၼ်းႁဝ်း တီႈဢၼ်ႁဵတ်းႁၢႆႉ လူၵ်ႈလုမ်ႈၾႃႉမႃး ပီယၢဝ်းၶၢဝ်းႁိုင်ၼၼ်ႉယဝ်ႉၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ မၼုတ်ႉသႃႉၵူၼ်းႁဝ်းၶႃႈၼႆႉ ႁဵတ်းႁၢႆႉယႃႉပႃႇထိူၼ်ႇၼေႃႈ ႁဵတ်းႁႂ်ႈလူၵ်ႈလုမ်ႈၾႃႉႁွၼ်ႉမႆႈလႄႈၼႆ မိူဝ်ႈလဵဝ်ႁဝ်းၶႃႈတေႁၼ်လႆႈဝႃႈ လူၵ်ႈလုမ်ႈၾႃႉၼႆႉ မီးလွင်ႈပဵၼ်ပၢႆးလႅၵ်ႈလၢႆႈၼမ်မႃးတႄႉတႄႉ။ လွင်ႈႁွၼ်ႉမႆႈလူင်ၸိူဝ်းၼႆႉၵေႃႈ ႁွၼ်ႉမႆႈႁႅင်းၼႃႇ သမ်ႉပေႃးလီၵူဝ်လီၵၢၵ်ႇသေ သမ်ႉပဵၼ်ႁႅင်း သမ်ႉၵႆႉပဵၼ်ၼႆၶႃႈဢေႃႈ။ ႁဵတ်းမိူဝ်ႈလဵဝ်ၼႆႉၵေႃႈ တၢင်းၾၢႆႇပၢႆးသၢႆး ၽူႈလူင်ႉလႅၼ်ႇၶဝ် ပႃးၸဵမ်ၾၢႆႇပၢႆးယူႇလီၶဝ်ၸိူဝ်းၼႆႉၵေႃႈ ဢွၼ်ၵၼ်မႆႈဢူၵ်းမႆႈၸႂ်တႄႉတႄႉယဝ်ႉ ၵဵဝ်ႇၵပ်းလူၺ်ႈလွင်ႈၼႆႉၼႆၼၼ်ႉၶႃႈၼႃႇၼေႃႈ။ ၾၢႆႇၼိုင်ႈၵေႃႈ မႆႈၸႂ်ပႃးလွင်ႈပၢႆးယူႇလီ ၵူၼ်းဝၢၼ်ႈၵူၼ်းမိူင်းႁဵတ်းၼႆၶႃႈဢေႃႈ။ ႁဝ်းၶႃႈတေႁၼ်လႆႈၶႃႈၼေႃႈ မီးၶၢဝ်ႇငၢဝ်းဢွၵ်ႇမႃးတင်းၼမ် မိူၼ်ၸိူင်ႉဝႃႈ ယွၼ်ႉပိူဝ်ႈႁွၼ်ႉမႆႈၼႃႇလႄႈ မီးၵူၼ်းလူႉသဵင်ႈသၢႆၸႂ် ဝႃႈတူဝ်သတ်းဢၼ်ယူႇၼႂ်းၼမ်ႉၵေႃႈ လူႉသဵင်ႈသၢႆၸႂ်လႄႈ ၸိူဝ်းၼႆႉၶႃႈၼေႃႈ။ လူၵ်ႈလုမ်ႈၾႃႉၵူၼ်းႁဝ်းၶႃႈၼႆႉၼႆ လွင်ႈႁွၼ်ႉမႆႈၼႆႉ မၼ်းတိူဝ်းၶိုၼ်ႈ ၶႂ်ႈဝႃႈၵူႈပီ ပီၼႆႉၵေႃႈ တေလႆႈဝႃႈႁၢဝ်ႈႁႅင်းတႄႉတႄႉ ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ဢၼ်လႆႈႁပ်ႉၽွၼ်းတုမ်ႉယွၼ်ႈ လွင်ႈႁွၼ်ႉမႆႈၼမ်ၼႃႇ ၼႂ်းၵုၼ်လူၵ်ႈလုမ်ႈၾႃႉၼႆႉတႄႉၵေႃႈ တေပဵၼ်ၵုၼ်ဢေးသျႃးၼႆၶႃႈ။ တီႈၼႂ်းၵုၼ်ဢေးသျႃးၼႆႉ လၢႆလၢႆပိုၼ်ႉတီႈၶႃႈၼေႃႈ ဢၼ်ႁူပ်ႉထူပ်းၺႃး လွင်ႈႁွၼ်ႉမႆႈလူင်ၼႆႉ ဢမ်ႇဝႃႈတေပဵၼ် မိူင်းႁူမ်ႈတုမ်ၶႃႈၼေႃႈ မိူင်းထႆး မိူင်းဢိၼ်းတီးယႃး သိင်ႇၵပူဝ်ႇၶဝ် မႃႇလေးသျႃး ဢိၼ်ႇတူဝ်ႇၼီးသျႃးၶဝ် ၸိူဝ်းၼႆႉၼႆၶႃႈ။ မိူၼ်ၸိူင်ႉၼင်ႇ တီႈၼႂ်းမိူင်းထႆးၼႆႉၵေႃႈ လႆႈငိၼ်းၶၢဝ်ႇငၢဝ်းဢွၵ်ႇမႃးဝႃႈ ၵွပ်ႈပိူဝ်ႈဝႃႈ ႁွၼ်ႉမႆႈၼႃႇၼႆသေ မီးၵူၼ်းလူႉသဵင်ႈသၢႆၸႂ်ၵႂႃႇပဵၼ်လၢႆလၢႆၵေႃႉၶႃႈ။ သေဢဝ်လႄႈ လႆႈႁပ်ႉႁူႉထႅင်ႈဝႃႈ ၵွပ်ႈပိူဝ်ႈဝႃႈ ႁွၼ်ႉမႆႈႁႅင်းၼႃႇလႄႈ တီႈဝဵင်းလိူဝ်ႇမၼ်းတလေးၼႆႉ မီးၵူၼ်းလူႉသဵင်ႈသၢႆၸႂ်ၵႂႃႇပဵၼ်လၢႆၵေႃႉၼႆၶႃႈၼေႃႈ။ လႆႈႁၼ်ၶၢဝ်ႇငၢဝ်းဢွၵ်ႇဝႆႉၼႆႉ တေမီးယူႇမွၵ်ႈ 50 ၵေႃႉ ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ၸဝ်ႈၼႃႈတီႈၾၢႆႇတူၺ်းလွမ်လွင်ႈပၢႆးယူႇလီၶႃႈၼေႃႈ ၵေႃႈလႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ၵူၼ်းလူႉသဵင်ႈသၢႆၸႂ် ယွၼ်ႉပိူဝ်ႈဝႃႈ ႁွၼ်ႉမႆႈႁႅင်းၼႃႇ တီႈဝဵင်းလိူဝ်ႇမၼ်းတလေးၼႆႉၼႆၶႃႈၼေႃႈ ပဵၼ်ၵႂႃႇ 50 ၵေႃႉ မိူဝ်ႈၼႂ်းလိူၼ်ထူၼ်ႈထီႉ 4 ပူၼ်ႉမႃးၼႆၶႃႈဢေႃႈ။ မိူဝ်ႈလိူၼ်ထူၼ်ႈထီႉ 4 ၼႆႉၵေႃႈ မၼ်းႁွၼ်ႉလႄႈ မၼ်းမႆႈႁႅင်းၼႃႇ ၸိူင်ႉၼႆၶႃႈၼႃႇ။ ၵူၼ်းတီႈဢၼ်လူႉသဵင်ႈသၢႆၸႂ်ၵႂႃႇၼၼ်ႉတႄႉၵေႃႈ တေပဵၼ်ၵူၼ်းတီႈဢၼ်မီးတၢင်းပဵၼ်ၸပ်းတူဝ် မီးဢႃႇယုဢသၢၵ်ႈ 50 ထိုင် 90 ပီ ဝႃႈၼင်ႇၼႆၶႃႈ။ သွၼ်ၸိူဝ်ႉၼင်ႇဝႃႈ မၼုတ်ႉသႃႉၵူၼ်းႁဝ်းၶႃႈၼႆႉ ဢမ်ႇတိူဝ်းသႂ်ႇၸႂ်တႄႉတႄႉဝႃႈဝႃႈ လွင်ႈႁၵ်ႉသႃသိင်ႇဝႅတ်ႉလွမ်ႉ ပေႃးဝႃႈၼႆၸိုင် ထႅင်ႈဢိတ်းၼိုင်ႈမႃးတႄႉၵေႃႈ လုမ်ႈၾႃႉၵူၼ်းႁဝ်းၶႃႈၼႆႉ တေဢမ်ႇၸၢင်ႈယူႇယဝ်ႉၼႆၶႃႈ။ ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇၼွၵ်ႈမိူင်းဢွၵ်ႇဝႆႉ TNN ဢွၵ်ႇဝႆႉၼႆၶႃႈဢေႃႈ။ ထွမ်ႇၶၢဝ်ႇငၢဝ်းယဝ်ႉၵေႃႈ ႁၼ်ထိုင်ဝႃႈ မၼ်းဢမ်ႇၸႂ်ႈလွင်ႈလဵၵ်ႉၶႃႈၼႃႇ ပီႈၼွင်ႉ။ ႁဝ်းႁၼ်လႆႈၼေႃႈ ႁဝ်းႁၼ်တႂ်ႈတႃၼႂ်းတႂ်ႈတႃၵမ်းလဵဝ်ဝႃႈ မိူၼ်ၼင်ႇမိူဝ်ႈဝႃးမိူဝ်ႈသိုၼ်းၼႆႉၵေႃႈ ယင်းလႆႈႁၼ်မႅၼ်ႈယူႇၶႃႈၼႃႇ။ ၵွပ်ႈပိူဝ်ႈဝႃႈ ႁွၼ်ႉမႆႈၼႃႇၼႆသေ တူဝ်သတ်းဢၼ်ယူႇၼႂ်းပၢင်ႇလၢႆႇၼႆႉ ယုမ်ႇလၢႆၸိူင်ႉၼႆ သဵင်ႈသၢႆၸႂ်ၵႂႃႇ လူႉတၢႆၵႂႃႇၼႆႉ ၼမ်ၼမ်ဝႃႈ ႁၼ်ယဝ်ႉၵေႃႈ တူၵ်းၸႂ်ၶႃႈဢေႃႈ။ ပေႃးယဝ်ႉၵေႃႈ တီႈယၢင်ႇၵေႃႈ မၢင်တီႈၵေႃႈ ၼမ်ႉႁႅင်ႈၶႃႈၼႃႇ ၼမ်ႉႁႅင်ႈ။ မၢင်ပိုၼ်ႉတီႈ ပေႃးၾူၼ်တူၵ်းၼႆသမ်ႉ ဢလူၺ်း တူၵ်းၽတ်ႉသႂ်ႇႁိူၼ်းယေး လင်ၶႃးပိဝ် တူၼ်ႈမႆႉလူမ်ႉ သဝ်ၾႆးလူမ်ႉ ပဵၼ်လၢႆတူၼ်ႈလၢႆသဝ် ႁဵတ်းၼႆၼႆႉ ပေႉၸႂ်ပေႉၶေႃး ၽေးသၽႃႇဝၼႆႉ ႁၢဝ်ႈႁႅင်းၼႃႇ ပေႃးလီၵူဝ်လီၵႃႇၶႃႈၼေႃႈ ၽွင်းယၢမ်းမိူဝ်ႈလဵဝ်ၼႆႉၼႆၼေႃႈ။ ၵမ်းၼႆႉၶႃႈ လႆႈႁၢင်ႈႁႅၼ်းမႃးပႃး လွင်ႈတၢင်းႁူႉတၢင်းႁၼ်ၼႆၶႃႈၼေႃႈ ဢၼ်ၵူၼ်းႁဝ်းၶႃႈ ဢၼ်ၸႂ်ႉၽဝၸၢတ်ႈပၢၼ်ႁေၵေႃႈ ဢၼ်မၼ်းတုမ်ႉတိူဝ်ႉတေႃႇလူၵ်ႈလုမ်ႈၾႃႉၼႃႇၶႃႈၼႃႇၼႆႉၼႆ မၼ်းသမ်ႉပဵၼ်ဢီႈသင်လႃႇ ပေႃးဝႃႈၼႆၸိုင် မၼ်းပဵၼ်ဢၼ်ၼႆႉၶႃႈၼေႃႈ။ လူတ်ႉၵႃး။ ႁဝ်းၶႃႈမႃးဝူၼ်ႉတူၺ်းၶႃႈ ပီႈၼွင်ႉၶႃႈ မိူဝ်ႈၵူႈပွၵ်ႈလၢႆသိပ်းပီပူၼ်ႉမႃးၼႆႉၶႃႈၼေႃႈ ၼႂ်းမူႇဝၢၼ်ႈႁဝ်းၶႃႈၼႆႉ တေမီးၵႃးလၢႆလမ်း သမ်ႉပေႃးၼပ်ႉလႆႈၼေႃႈ။ ဝၢႆးလင်မႃးၼႆႉၵေႃႈ ၼိုင်ႈႁိူၼ်းၼႆႉ မီးၵႃးၼိုင်ႈလမ်း ၼိုင်ႈလမ်းၼႆႉၵေႃႈ ပဵၼ်ႁဵတ်းၼႆ ၸွင်ႇမႅၼ်ႈၼေႃႈ မီးၵႃးၼိုင်ႈလမ်းၼႆႉၼေႃႈ မၼ်းၼႃႇ ၵူၼ်းႁိူၼ်းမီးသီႇႁႃႈၵေႃႉ ၵႂႃႇလႂ်ၵေႃႈ ၶီႇၵႃးၵႂႃႇၸွမ်းၵၼ်ႁဵတ်းၼႆ။ ၵူၺ်းၼႃႇ ဝၢႆးလိုၼ်းလင်မႃးၼႆႉၼႆ ၵူၼ်းတီႈဢၼ်မီးၵႃးႁိူၼ်းလင်ၼိုင်ႈၼႆႉၶႃႈၼႃႇ ပေႃးဝႃႈမီးသီႇၵေႃႉပေႃႈမႄႈလုၵ်ႈၶႃႈၼေႃႈ လူတ်ႉၵႃးၼႆႉ မီးၵေႃႉလမ်းၼႃႇ။ မိူၼ်ၸိူင်ႉၼင်ႇ သီႇၵေႃႉပေႃႈမႄႈလုၵ်ႈၼႆႉၼေႃႈ မိူၼ်ၸိူင်ႉဝႃႈ ပေႃႈၸႂ်ႉလူတ်ႉၶိူင်ႈလမ်းၼိုင်ႈ မႄႈၸႂ်ႉလူတ်ႉၶိူင်ႈလမ်းၼိုင်ႈ လုၵ်ႈယိင်းၸႂ်ႉလူတ်ႉၶိူင်ႈလမ်းၼိုင်ႈ လုၵ်ႈၸၢႆးၸႂ်ႉၵႃးလမ်းၼိုင်ႈႁဵတ်းၼႆ မၼ်းၸႂ်ႉလူတ်ႉၵႃး ၽႂ်ၽႂ်မၼ်းမၼ်းဢဝ်ဢႃႈ။ မၢင်ၵေႃႉႁေႃႈၵႃး မၢင်ၵေႃႉသမ်ႉပၢႆပဵၼ်ႁေႃႈၵႃးၵွၼ်ႇၶႃႈၼေႃႈ။ ၵႃးၼိုင်ႈႁိူၼ်းၼႆႉ မီးသွင်လမ်းသၢမ်လမ်းဝႃႈ ၼိုင်ႈၵေႃႉၼိုင်ႈလမ်း လွင်ႈၵႂႃႇႁဵတ်းၸိူင်ႉၼႆၼႆ။ ပေႃးဝႃႈႁဝ်းၶႃႈႁေႃႈၵႂႃႇၸွမ်းတၢင်း ႁေႃႈၵႂႃႇၸွမ်းတၢင်းယဝ်ႉ ဢမ်ႇၸႂ်ႈၶႃႈ ဢၼ်ၵႂၼ်းတီႈမၼ်းဢွၵ်ႇမႃးၼၼ်ႉယဝ်ႉၶႃႈ မၼ်းတေပဵၼ်ၵႂႃႇ ၶႃႇပွၼ်ႇတၢႆႇဢွၵ်ႉသၢႆႉၼႆၶႃႈဝႃႈၼႃႇ။ ပေႃးဝႃႈႁဝ်းမႃးလဵပ်ႈႁဵၼ်း ဢၼ်ႁူဝ်ယွႆႈႁူဝ်ယမ်မၼ်းၼႆႉ ဢူဝ်း မၼ်းမီးၼမ်ၼႃႇၶႃႈၼႃႇ။ ပေႃးယဝ်ႉၵေႃႈ မၼ်းလီသူၼ်ၸႂ်ႁႅင်းၼႃႇၶႃႈဢေႃႈ ပီႈၼွင်ႉၶႃႈ။ မၼ်းတေမီးမိူၼ်ၸိူင်ႉၼင်ႇဝႃႈ CO2 CO2 ၼႆၸိူင်ႉၼႆၼေႃႈ ယဝ်ႉၵေႃႈ CH4 ၼႆႉသမ်ႉပဵၼ်ဢီႈသင်လႃႇၼႆၼေႃႈ။ ႁဝ်းၵေႃႈလဵပ်ႈႁဵၼ်းၶၢဝ်းၶၢဝ်းၵူၺ်းၵွၼ်ႇ။ ႁဝ်းတေၵႄႈၵႄႈလႆႈငိၼ်းပိူၼ်ႈဝႃႈ CO2 ၼႆႉ မၼ်းၵေႃႈပဵၼ် ၶႃႇပွၼ်ႇတၢႆႇဢွၵ်ႉသၢႆႉ ဢၼ်ဝႃႈၼၼ်ႉၶႃႈၼေႃႈ တီႈမၼ်းပွႆႇဢွၵ်ႇၵႂႃႇ လူတ်ႉၵႃးၶႃႈၼႃႇ။ ဢၼ်ၼႆႉ လူတ်ႉၵႃးၶိူင်ႈ လူတ်ႉၵႃးဝႃႈ ၶိူင်ႈၸၢၵ်ႈ လူတ်ႉၶိူင်ႈ လူတ်ႉသင် ၵူႈသမ်ႇသႅၼ်းပိူင်ၼၼ်ႉၼႃႇဝႃႈ။ ၵမ်းၼႆႉမႃးထႅင်ႈၼႆႉ ဢၼ်ပွႆႇဢွၵ်ႇ ဢၢႆၵွင်ႉဢၢႆၵႂၼ်း ဢၼ်ယႃႉလူၵ်ႈလုမ်ႈၾႃႉၼႆႉ ပဵၼ်ဢီႈသင်ထႅင်ႈၼႆ ႁူင်းၵၢၼ်ႁူင်းငၢၼ်းၶႃႈဢေႃႈ။ မိူၼ်ၸိူင်ႉၼင်ႇ ႁူင်းၵၢၼ်ႁူင်းငၢၼ်းၼႆႉ မၼ်းတေမီး ဢမ်ႇၸႂ်ႈ ဢၢႆၵႂၼ်းၶွင်ၶိုၼ်ႈၵႂႃႇၼၼ်ႉ ဢၼ်ၼၼ်ႉ မၼ်းႁဵတ်းႁႂ်ႈ သၽႃႇဝၾိင်ႈတိုၼ်းပဵၼ်ႁႄ။ မိူဝ်ႈၵူႈပွၵ်ႈ ၸွင်ႇမီးၼႆ မီးလူးၼေႃႈ မိူဝ်ႈပၢၼ်ပူႇမွၼ်ႇၼၢႆးယႃႈႁဝ်းၸိူဝ်းပုၼ်ႉၼႃႇ။ တူၺ်းလႄႈ မိူဝ်ႈၵူႈပွၵ်ႈၼႆႉ ၽေးသၽႃႇဝလႄႈ ၸိူဝ်းၼႆႉပဵၼ်ၵေႃႈ မၼ်းၸင်ႇဝႃႈပဵၼ်ႁၢဝ်ႈပဵၼ်ႁႅင်းလူင်ပွၼ်ႉၼႆၼေႃႈ။ ဢၼ်ၼႆႉႁေ ယဝ်ႉၵေႃႈ ထႅင်ႈဢၼ်ၼိုင်ႈသမ်ႉၼႆ ႁူင်းၾႆးၾႃႉ CO2 မိူၼ်ၵၼ် မၼ်းပွႆႇဢွၵ်ႇ ၶႃႇပွၼ်ႇတၢႆႇဢွၵ်ႉသၢႆႉၼႆၶႃႈၼေႃႈ။ တူဝ်ယွႆႈယွႆႈမၼ်းၵေႃႈဝႃႈ CO2 ဢၼ်ဝႃႈၼၼ်ႉၼေႃႈၶႃႈ။ ႁူင်းၾႆးၾႃႉၼႆႉၵေႃႈမိူၼ်ၵၼ်ၶႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၵေႃႈ ၵၢၼ်တႅပ်းတူၼ်ႈမႆႉ ယႃႉပႃႇထိူၼ်ႇ။ မိူဝ်ႈၵူႈပွၵ်ႈၼႆႉၼႃႇ ဝဵင်းမၢင်ဝဵင်းၼႆႉၼႆႉ ပဵၼ်မိူင်းပႃႇ မိူင်းထိူၼ်ႇၼႆႉ ထိူၼ်ႇၼႆႉၼေႃႈ ဢၼ်ယၢင်ႇၵေႃႈ တူၼ်ႈမႆႉတူၼ်ႈတွၵ်ႇၼႆႉ ၼမ်ၼမ်ၼႆႉ မိူဝ်ႈလဵဝ်ၼႆႉ မၢင်တီႈမၢင်တီႈၼႆႉ ၺႃးတတ်းတူၼ်ႈမႆႉၵႂႃႇၶႃႈၼေႃႈ။ ၺႃးတတ်းတူၼ်ႈမႆႉၵႂႃႇ သမ်ႉပေႃးၼိူဝ်လွႆၵေႃႈ သမ်ႉပေႃးဢမ်ႇမီးတူၼ်ႈမႆႉ ႁဵတ်းၸိူင်ႉၼၼ် ဢၼ်ၼႆႉၼႆႉ မၼ်းႁဵတ်းႁႂ်ႈ တေလႆႈဝႃႈၸိူင်ႉႁိုဝ် ႁဵတ်းႁႂ်ႈလူၵ်ႈလုမ်ႈၾႃႉႁဝ်းၶႃႈ တႄႉတႄႉၶႃႈၼႃႇ။ တူၼ်ႈမႆႉၼႆႉ ပေႃးဝႃႈႁဝ်းၶႃႈမႃးလဵပ်ႈႁဵၼ်းတူၺ်း မိူဝ်ႈပွၵ်ႈၼိုင်ႈၶႃႈ ယၢမ်ႈလဵပ်ႈႁဵၼ်းၶႃႈဢေႃႈ ၵဵဝ်ႇၵပ်းလူၺ်ႈလွင်ႈတူၼ်ႈမႆႉ တင်ႈတႄႇႁၢၵ်ႈမၼ်း တေႃႇပေႃးထိုင်ပၢႆမၼ်းၼႆႉၶႃႈၼႃႇ မၼ်းမီးၽွၼ်းလီသဵင်ႈမူတ်းၶႃႈ ပီႈၼွင်ႉႁဝ်း။ ႁၢၵ်ႈတူၼ်ႈမႆႉဢၼ်ဝႃႈၼႆႉသမ်ႉၼႆ မၼ်းယိုတ်းႁႂ်ႈၼင်လိၼ်မိူင်းႁဝ်းၶႃႈၼႆႉ ၼဵဝ် မိူၼ်ၸိူင်ႉဝႃႈ လိၼ်မိူင်းၼႆႉ မၼ်းတေဢမ်ႇပေႃးယၢတ်ႇၶႃႈ ပေႃးဝႃႈမၼ်းမီးတူၼ်ႈမႆႉၼမ်ၼမ်ၶႃႈၼႃႇ။ ထီႉသွင်ၼႆႉ မၼ်းလုတ်ႇဢဝ်ၼမ်ႉၶႃႈ ၼမ်ႉထူမ်ႈၼႆႉၵေႃႈ မၼ်းထူမ်ႈတႄႉထူမ်ႈဝႃႈ မိူၼ်ၸိူင်ႉမိူဝ်ႈလဵဝ်ၼႆႉ ႁဵတ်းၼႆ ၵမ်းၼႆႉ မႂ်မႆႉမၼ်းၼႆႉ မၼ်းမႂ်မႆႉၼႆႉၶႃႈၼႃႇ မၼ်းတေသုတ်ႇဢဝ် ၶႃႇပွၼ်ႇတၢႆႇဢွၵ်ႉသၢႆႉလႄႈ ၸိူင်ႉၼႆၶႃႈဢေႃႈ။ တူဝ်ယၢင်ႇပိူင်တႅၵ်ႈမၼ်းၼႆႉ ပေႃးဝႃႈႁဝ်းၶႃႈမီးတူၼ်ႈမႆႉၼမ်ၼမ် ႁဝ်းၶႃႈၸႂ်ႉလူတ်ႉၸႂ်ႉၵႃး ႁဝ်းပွႆႇ မိူၼ်ၼင်ႇလူတ်ႉၵႃးႁဝ်းၶႃႈၼၼ်ႉ ပွႆႇဢွၵ်ႇၶႃႇပွၼ်ႇတၢႆႇဢွၵ်ႉသၢႆႉ ဝႃႈၼႆသေတႃႉ ၵၢင်ၶမ်ႈၵၢင်ၶိုၼ်းမႃးၼႆႉ မႂ်မႆႉၼႆႉ မၼ်းတေလုတ်ႇဢဝ် ၶႃႇပွၼ်ႇတၢႆႇဢွၵ်ႉသၢႆႉ ၸိူင်ႉၼႆၼႆႉ ပေႃးမိူင်းလႅင်းၸဝ်ႉမႃးယဝ်ႉၼႆ မၼ်းတေၶိုၼ်းပွႆႇဢွၵ်ႇဢွၵ်ႉသီႇၸႅၼ်ႇ။ ပီႈၼွင်ႉၶႃႈ ၸွင်ႇၾၢင်ႉမႅၼ်ႈၶႃႈ မိူၼ်ၸိူင်ႉဝႃႈ ပေႃးၵၢင်ၶမ်ႈၵၢင်ၶိုၼ်းၼႆႉ ႁွၼ်ႉႁွၼ်ႉမႆႈမႆႈၼႃႇ ၸိူင်ႉၸိူင်ႉၼႆ ပေႃးမိူင်းလႅင်းၼႆ ၸဝ်ႉမႃး ႁဝ်းၶႃႈပိုတ်ႇၽၵ်းတူႁူးလႅင်းႁေ သုတ်ႇၼူမ်ဢဝ် လူမ်းၵတ်းလူမ်းယဵၼ် ၸိူင်ႉၼႆၼႃႇ။ ဢၼ်ၼႆႉၼႆႉ မၼ်းပဵၼ်လွင်ႈႁဵတ်းၵၢၼ်ၶွင်တူၼ်ႈမႆႉၶႃႈ။ တူၼ်ႈမႆႉၼႆႉ ၵၢင်ၶိုၼ်းမၼ်းတေလုတ်ႇဢဝ် ဢႃႇ ၶႃႇပွၼ်ႇတၢႆႇဢွၵ်ႉသၢႆႉၼႆႉ ပေႃးၵၢင်ၼႂ်မႃး မၼ်းၵေႃႈပွႆႇဢွၵ်ႇဢွၵ်ႉသီႇၸႅၼ်ႇပၼ်ႁဝ်း ၸိူင်ႉၼႆၶႃႈဢေႃႈ။ ၵူၺ်းၵႃႈ ပိုၼ်ႉတီႈလႄႈ ၸဵမ်ဝႃႈၼႆ မိူၼ်ၸိူင်ႉၼင်ႇ ပိုၼ်ႉတီႈႁဝ်းၶႃႈ မိူၼ်ၼင်ႇႁဝ်းယူႇၼႂ်းဝဵင်းၼႂ်းႁၢင်ႈဝႃႈ သင်ၸိူင်ႉဝႃႈ ၸိူင်ႉၼႆ ဢမ်ႇၸႂ်ႈၶႃႈ။ ၵၢင်ၶိုၼ်းၵေႃႈမိူၼ်ၼၼ်ၼႃႇ ၵၢင်ဝၼ်းၵေႃႈမိူၼ်ၼၼ်ၼႃႇ မၼ်းၵၢင်ၼႂ်ၵေႃႈမိူၼ်ၼၼ်ၼႃႇ ဝႃႈလူမ်းၼႆႉ ပေႃးဢမ်ႇၵတ်းယဵၼ်လႆႈ ၵွပ်ႈပိူဝ်ႈသင် မၼ်းမီးတူၼ်ႈမႆႉ ၸိူင်ႉၼႆၼၼ်ႉၼႃႇၼေႃႈ။ တူၼ်ႈမႆႉၼႆႉ မီးၽွၼ်းလီၼမ်ၼႃႇၶႃႈ။ လိူဝ်သေဝႃႈ မၼ်းမီးၽွၼ်းလီတေႃႇလူၵ်ႈလုမ်ႈၾႃႉယဝ်ႉၼႆ ပေႃးမၼ်းမီးမွၵ်ႇၵေႃႈ ႁဝ်းယင်းလႆႈႁၼ်မွၵ်ႇမၼ်းၶႃႈၼေႃႈ လႆႈဢၢႆႁွမ်မၼ်းၼႆ ပေႃးမီးမၢၵ်ႇၵေႃႈ ႁဝ်းလႆႈၵိၼ် ၸိူင်ႉၼၼ်ၸႂ်ႈဢႃႈ။ ဢၼ်ၼႆႉဝႃႈၼႃႇ ၵူႈၵေႃႉၼႃႇ ဢူဝ်း တူၼ်ႈမႆႉၼႆႉ မီးၽွၼ်းလီၼႃႇၼေႃႈ။ ၵမ်းၼႆႉမႃးထႅင်ႈ CH4 ၼႆၶႃႈဝႃႈ ဢၼ်ၼႆႉသမ်ႉပဵၼ်ယုၵ်ႉယၢၵ်ႈၶႃႈ။ ယုၵ်ႉယၢၵ်ႈၼႆႉၵေႃႈ ပွႆႇဢွၵ်ႇၶႃႇပွၼ်ႇတၢႆႇဢွၵ်ႉသၢႆႉလႆႈမိူၼ်ၵၼ်။ ယဝ်ႉၵေႃႈထႅင်ႈဢၼ်ၼိုင်ႈၼႆႉ မၼ်းတေမီးထႅင်ႈ မိူၼ်ၸိူင်ႉဝႃႈ ဢၼ်ၽၢႆႇ ဢၼ်မိူၼ်ၶီႈဝူဝ်း ၶီႈၵႂၢႆး ၶီႈၵႆႇ ဢၼ်ၸိူင်ႉၼႆၵေႃႈ မၼ်းပဵၼ်ၶႃႇပွၼ်ႇမိူၼ်ၵၼ်ၼႆၶႃႈၼေႃႈ ပဵၼ် CH4N2O ၼႆၶႃႈဢေႃႈ။ ဢၼ်ၼႆႉသမ်ႉၶႃႈၼႃႇ ၵမ်းၼႆႉႁဝ်းၶႃႈသမ်ႉ တေမီးလွၵ်းလၢႆးႁဵတ်းၵၢၼ်မၼ်းၼႆႉ လွၵ်းလၢႆးႁဵတ်းၵၢၼ်မၼ်းၼႆႉ ပဵၼ်ဢီႈသင်လႃႇ ပေႃးဝႃႈၼႆၸိုင် ႁဝ်းၶႃႈလူဝ်ႇၶတ်းၸႂ်ၸႂ်ႉတိုဝ်းၶိူင်ႈၸႂ်ႉၾႆးၾႃႉ ဢၼ်တီႈမၼ်း ပႅင်းမႅတ်ႉ ၵၢၼ်ၸႂ်ႉၾႆးၾႃႉၼႆၶႃႈၼေႃႈ။ မိူဝ်ႈလဵဝ်ၼႆႉၼႆႉ တၢင်းၾၢႆႇတီႈဢၼ်ပိူၼ်ႈၶူင်သၢင်ႈႁဵတ်းဢွၵ်ႇၼႆႉ ပိူၼ်ႈၵေႃႈၶတ်းၸႂ်ႁဵတ်းဢွၵ်ႇမႃး ၶိူင်ႈၸႂ်ႉၾႆးၾႃႉ တီႈဢၼ်မၼ်းဢမ်ႇပေႃးၵိၼ်ၾႆးလႄႈ ၸိူဝ်းၼႆႉမႃးယဝ်ႉၼင်ႇၵဝ်ႇၼႆၶႃႈဢေႃႈ။ ထႅင်ႈၶေႃႈၼိုင်ႈၼႆႉၵေႃႈ လူတ်းၵၢၼ်ၸႂ်ႉၾႆးၾႃႉၶႃႈ။ လူတ်းယွမ်းၵၢၼ်ၸႂ်ႉၾႆးၾႃႉလႆႈၵႃႈၵေႃႈ လီၵၼ်ၼၼ်ႉၶႃႈၼေႃႈ။ မိူၼ်ၼင်ႇမၢင်တီႈမၢင်တီႈၼႆႉ ၶဝ်ၵေႃႈမီးလွင်ႈတိုၵ်းသူၼ်းၵၼ်ဝႃႈ ႁဝ်းဢွၼ်ၵၼ်ပိၵ်ႉၾႆး 5 ၼႃးထီး 10 မိၼိတ်ႉ လႄႈၸိူဝ်းၼႆႉၼေႃႈ။ ယဝ်ႉၵေႃႈ ယဝ်ႉၵေႃႈ ထႅင်ႈၶေႃႈၼိုင်ႈၼႆႉ ၶဝ်ဝႃႈႁႂ်ႈမႃးၸႂ်ႉ မိူၼ်ၼင်ႇဝႃႈ ၾႆးဝႃႈသင်ဝႃႈၸိူဝ်းၼႆႉ မိူၼ်ၼင်ႇ ၸႂ်ႉႁႅင်းလႅတ်ႇဝႃႈ ၼမ်ႉဝႃႈ လူမ်းဝႃႈ ၸိူဝ်းၼႆႉတႅၼ်းၼႆၶႃႈဝႃႈၼေႃႈ။ ထႅင်ႈၶေႃႈၼိုင်ႈၵေႃႈ ႁႂ်ႈ ပေႃးဝႃႈႁဝ်းၶႃႈတေၵႂႃႇတႂ်ႈမိူဝ်းၼိူဝ်ၼႆ ပေႃးႁဝ်းၵႂႃႇငၢႆႈယူႇၼႆ ၶီႇလႅင်းၵႃး ပၼ်ႇလူတ်ႉထိပ်ႇ ပၼ်ႇလႅင် လႄႈၸိူဝ်းၼႆႉၵေႃႈ တေလီၼႆဝႃႈၼႃႇ။ ပေႃးဝႃႈႁဝ်းၶီႇလႅင်းၵႃးၵႂႃႇ ဢမ်ႇၸႂ်ႈ ၵႃးၼိုင်ႈလမ်းၼႆႉ ၶီႇၵႂႃႇၵၼ်လႆႈပဵၼ်လၢႆၵေႃႉႁႂ်ႈၼႆ မၼ်းၵေႃႈတေၸွႆႈလူတ်းယွမ်းလႆႈ မၼ်းၸွႆႈလူတ်းယွမ်းလႆႈ လိူဝ်သေႁေႃႈၵႃးၵႂႃႇ ၼိုင်ႈၵေႃႉၼိုင်ႈလမ်း ၼိုင်ႈၵေႃႉၼိုင်ႈလမ်းႁႂ်ႈၼႆဢေႃႈ။ ထႅင်ႈၶေႃႈၼိုင်ႈၵေႃႈ ၽုၵ်ႇတူၼ်ႈမႆႉၶႃႈၼႃႇ ၽုၵ်ႇတူၼ်ႈမႆႉ ၽုၵ်ႇမႆႉမႆႉ ၽုၵ်ႇတူၼ်ႈမႆႉ ၽုၵ်ႇမွၵ်ႇ ၽုၵ်ႇမၢၵ်ႇ ၽုၵ်ႇမၢၵ်ႇမႆႉမၢၵ်ႇတွၵ်ႇ လႄႈၸိူဝ်းၼႆႉၶႃႈ။ ထႅင်ႈၶေႃႈၼိုင်ႈၵေႃႈ လူတ်းယွမ်းလွင်ႈၸႂ်ႉၼမ်ႉၶႃႈ။ လူတ်းယွမ်းလွင်ႈၸႂ်ႉၼမ်ႉ ယဝ်ႉၵေႃႈ လူတ်းယွမ်းၵၢၼ်ၸႂ်ႉပုၺ်မႄႈဢေႃးၸႃႇ တီႈမၼ်းပဵၼ်သၢၼ်ၶေႇမီႇ ယဝ်ႉၵေႃႈ ဢဝ်ဢၼ်ပဵၼ်သၽႃႇဝ မႃးၸႂ်ႉတၢင်ႇတႅၼ်း မိူၼ်ၸိူင်ႉၶီႈမူ ၶီႈဝူဝ်း ၶီႈၵႆႇ ၸိူဝ်းၼႆႉ မႃးသႂ်ႇၽၵ်းသႂ်ႇယိူဝ်ႈ မၼ်းၵေႃႈလီ မၼ်းပဵၼ်သၽႃႇဝၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ ၸႅၵ်ႇၽႄယုၵ်းယၢၵ်ႈၶႃႈ မိူၼ်ၸိူင်ႉဝႃႈ ယုၵ်းယၢၵ်ႈဢၼ်လႂ် ၸၢင်ႈႁဵတ်းလီသႂ်ႇၶိူၼ်ႇလႆႈ ယုၵ်းယၢၵ်ႈဢၼ်လႂ် ၸၢင်ႈၵႂႃႇႁဵတ်းပဵၼ်ပုၺ်လႆႈ ႁဵတ်းၸိူင်ႉၼႆ ၸႅၵ်ႇၽႄယုၵ်းယၢၵ်ႈ ႁဵတ်းၼႆၶႃႈဢေႃႈ။ ဢၼ်ၼႆႉၵေႃႈ တေၸၢင်ႈၸွႆႈလူတ်းယွမ်း လူၵ်ႈလုမ်ႈၾႃႉႁွၼ်ႉမႆႈၼႆႉလႆႈယူႇၼႆၶႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉတႄႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၾၢႆႇပၼ်တၢင်းႁူႉလွင်ႈသိင်ႇဝႅတ်ႉလွမ်ႉၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ် တွင်ႈတၵ်ႉမႃးလႆႈၶႃႈၼေႃႈ။ ပိုၼ်ႉတီႈပီႈၼွင်ႉၶႃႈယူႇၶႃႈလူး ပဵၼ်ႁိုဝ်ၽွင်ႈၼေႃႈ။ လူၵ်ႈလုမ်ႈၾႃႉၼႆႉ မိူဝ်ႈလဵဝ်မၼ်းလီၵူဝ်လီၵၢၵ်ႇၼႃႇ ဝႆႉမဝ်မၢင်ၼႆႉ ဢမ်ႇလႆႈလႄႈ ပေႃးဝႆႉမဝ်မၢင်ၵႂႃႇတိၵ်းတိၵ်းၵေႃႈ ၵူၼ်းႁဝ်းၼႆႉ မၼ်းတေယူႇယၢပ်ႇမႃးတိၵ်းတိၵ်းဢႃႈ။ မိူၼ်ၼင်ႇပႃၼႆႉ ဢူဝ်း ၼႂ်းၼမ်ႉၼႂ်းၼွင်ဢႃႈ တၢႆပဵၼ်ၵေႃပဵၼ်ၵွင်ၼေႃႈ။ ပႃႇၵႃႇလင် ဢၼ်ယူႇၼႂ်းၼမ်ႉပၢင်ႇလၢႆႇၸိူဝ်းၼႆႉၶႃႈၼႃႇ ဝႃႈပႃးၸဵမ်ၵူၼ်းၶႃႈၼေႃႈ ႁွၼ်ႉမႆႈၼႃႇသေ လူႉတၢႆၵေႃႈမီးမႃးယဝ်ႉၸိူင်ႉၼႆၶႃႈ။ ယိၼ်းၸူမ်းၶႃႈ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၵူႈၵေႃႉၶႃႈၼႃႇ။ ပႃးၸဵမ်တူဝ်ၸဝ်ႈၵဝ်ႇႁဝ်းၼေႃႈ ႁဝ်းၶႃႈၵေႃႈ တႄႇၵႂႃႇလႆႈမိူၼ်ၵၼ်ၶႃႈၼေႃႈ ၸွႆႈၵၼ်ႁၵ်ႉသႃလူၵ်ႈလုမ်ႈၾႃႉ ႁဵတ်းၼႆ မိူၼ်ၸိူင်ႉမၢင်ပွၵ်ႈမၢင်လႂ် ႁဝ်းၶႃႈၵႂႃႇၵၢတ်ႇၼႆ ႁဝ်းလူတ်းယွမ်းၸႂ်ႉတိုဝ်းထူင်ပလၢတ်ႉသတိၵ်ႉ လႄႈၸိူဝ်းၼႆႉၵေႃႈ ပဵၼ်ၵၢၼ်ၸွႆႈလူတ်းယွမ်းလူၵ်ႈလုမ်ႈၾႃႉ ႁဝ်းၶႃႈႁွၼ်ႉမႆႈလႆႈမိူၼ်ၵၼ်ၼႆၶႃႈဢေႃႈ။ ယိၼ်းၸူမ်းၶႃႈ မႂ်ႇသုင်ၶႃႈ။